ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 26၊ 4 လိူၼ် ပီ 2026 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းၸၢႆးဝၼ်း တေၵဵပ်းဢဝ်ၶၢဝ်ႇ လၢႆလၢႆႁူဝ်ၶေႃႈၶၢဝ်ႇသေ မႃးတွၼ်ႈတႅၵ်ႇၶႆႈၼႄ ပီႈၼွင်ႉၶဝ်ၵႂႃႇ။ ယဝ်ႉၵေႃႈ ဢွၼ်တၢင်းသုတ်းၵေႃႈ တေယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈမႃးပွင်ႇလႅင်းထိုင် ပေႃႈမႄႈပီႈၼွင်ႉၵူၼ်းမိူင်းတႆးၶဝ် ၵူႈၸဝ်ႈၵူႈတူၼ်ၵူႈပႃး ဢၼ်လႆႈၶဝ်ႈမႃးတူၺ်းၶၢဝ်ႇၶႃႈႁဝ်းၸၢႆးဝၼ်းလႄႈ ၵမ်ႉထႅမ်ပၼ်ႁႅင်းၶႃႈႁဝ်း ၶၢဝ်ႇၶႃႈႁဝ်းၸၢႆးဝၼ်းၼၼ်ႉၼႆၶႃႈၼေႃႈ။ ၶႃႈႁဝ်းတေလၢတ်ႈလူင်းၶၢဝ်ႇ တီႈၼႂ်းၶျွင်ႈယူႇထုပ်ႉၶႃႈႁဝ်းၸၢႆးဝၼ်းၼႆႉ ထိုင်သဵင်ႈလိူၼ်ၼႆႉၵေႃႈၶႃႈၼႃႇ။ ပေႃးလိူၼ်ၼႃႈတႄႉ တေၵိုတ်းလိုဝ်ႈၵႂႃႇၵမ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းယွၼ်းၵၼ်ႇတေႃး ပီႈၼွင်ႉ ၽူႈပၼ်ႁႅင်းၶႃႈႁဝ်းၸၢႆးဝၼ်း ဢၼ်တီႈတေပႂ်ႉထွမ်ႇလႄႈ ၵမ်ႉထႅမ်ပၼ်ႁႅင်းၶႃႈႁဝ်းၸၢႆးဝၼ်းၼၼ်ႉ တေၵိုတ်းလိုဝ်ႈႁေၵမ်းၼိုင်ႈ လိုဝ်ႈႁိူဝ်ႉႁေဢိတ်းၼိုင်ႈၼႆၶႃႈၼေႃႈ။ ၵူၺ်းၵႃႈ ဢမ်ႇလူင်းၵေႃႈ ဢမ်ႇဝႃႈၼင်ႇၵဝ်ႇ တေၵိုတ်းလိုဝ်ႈႁေ လိုဝ်ႈႁိူဝ်ႉ တေလူင်းပဵၼ်ပၢင်ပွၵ်ႈပၢင်ၵမ်း ၸိူင်ႉၼၼ်ၶႃႈၼေႃႈ။ တေၵိုတ်းလိုဝ်ႈပႅတ်ႈၵမ်းၼိုင်ႈၼႆၶႃႈ။ ယဝ်ႉၵေႃႈ ဢၼ်ၵိုတ်းလိုဝ်ႈၼႆႉၼႆၶႃႈ ႁဝ်းတေၵိုတ်းလိုဝ်ႈ ဢၼ်ၶၢဝ်ႇပဵၼ်တွၼ်ႈဢၼ်ယၢဝ်းယၢဝ်းလႄႈ ပဵၼ် 30 မိၼိတ်ႉႁႃႉ 40 မိၼိတ်ႉႁႃႉ ၼႆၼၼ်ႉ ၶႃႈႁဝ်းတေၵိုတ်းလိုဝ်ႈတီႈၼႆႈႁေ ၶႃႈႁဝ်းတေၵႂႃႇတၢင်ႇလူင်းပၼ် ပီႈၼွင်ႉႁဝ်းၶဝ် တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၼၼ်ႉ ၶဝ်ႈၵႂႃႇပႂ်ႉတိတ်းတၢမ်းတူၺ်း တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးဢဝ်ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေပဵၼ်ၶၢဝ်ႇၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းဝၼ်းမိူဝ်ႈၼႆႉ ယွၼ်းၼွမ်းၶႃႈ တၢၵ်ႇလႅတ်ႇလဵၼ်ႈၼမ်ပဵၼ်ဝတ်းၶႃႈၼေႃႈ။ ၼႂ်းမိူင်းႁူမ်ႈတုမ်မၢၼ်ႈ ၼႂ်းဝၼ်းမိူဝ်ႈၼႆႉ ဢၼ်မိၼ်းဢွင်ႇလၢႆႇ တေၸႂ်ႉလွၵ်းလၢႆးၵဝ်ႇ ဢဝ်လဝ်ႈဢုမ်ၵဝ်ႇ သႂ်ႇၼႂ်းတဝ်ႈမႂ်ႇပၼ်ၵူႈၸၢဝ်းၶိူဝ်းၼႆႉ ၵူႈၸၢဝ်းၶိူဝ်းတွင်းလီၼႃႇယဝ်ႉလႄႈ တိုၼ်းတေဢမ်ႇႁူမ်ႈ တိုၼ်းတေဢမ်ႇႁဵတ်းၸွမ်း တိုၼ်းတေဢမ်ႇၵိၼ်လဝ်ႈႁူမ်ႈမူႇၸွမ်းမိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ ၸွင်ႇတေပဵၼ်ၵႂႃႇလႆႈတႄႉ။ ႁဝ်းၶႃႈပႂ်ႉမႃးတူၺ်း ဢၼ်ဝႃႈၵူႈမူႇၵူႈၸုမ်း တေဢမ်ႇယွမ်းႁဵတ်းၸွမ်းၼင်ႇၶေႃႈတူၵ်းလူင်းမိၼ်းဢွင်ႇလၢႆႇ ဢၼ်ဝႃႈၼၼ်ႉ မိၼ်းဢွင်ႇလၢႆႇ တေမီးလွင်ႈတၢင်းလႅၵ်ႈလၢႆႈပိူင်ပဵၼ် ၼႂ်းမိူင်းႁူမ်ႈတုမ်ၼၼ်ႉ ၸိူင်ႉႁိုဝ် ဢၼ်ၼႆႉၶႃႈၼႃႇ။ ၵမ်းၼႆႉ ဢၼ်တေယွမ်းႁပ်ႉၼၼ်ႉ တေမီးၽႂ်၊ ယဝ်ႉၵေႃႈ ဢၼ်တေဢမ်ႇယွမ်းႁပ်ႉၼၼ်ႉ တေမီးၽႂ်။ ၵမ်းၼႆႉ ဢၼ်တီႈၵဝ်ၶႃႈလႆႈႁၼ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇ ၽင်ႇထႆးလႄႈ ၽင်ႇတၢင်ႇမိူင်း ၼွၵ်ႈမိူင်းၶဝ် တႅမ်ႈတၢင်ႇဝႆႉတႄႉ ပဵၼ်ဝႆႉဝႃႈ မိၼ်းဢွင်ႇလၢႆႇ မၼ်းဢဝ်လဝ်ႈဢုမ်ၵဝ်ႇ မႃးပိၼ်ႇသႂ်ႇပဵၼ်ၶူတ်ႇမႂ်ႇ ပဵၼ်တဝ်ႈမႂ်ႇၵႂႃႇ ၸိူင်ႉၼၼ်ၼႆႉ တႃႇတေမႃးၸႂ်ႉလွၵ်းလၢႆးလိင်ႉလႅၼ်ပႅတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းလႄႈသင် ၸုမ်းသိုၵ်းလုၵ်ႉၽိုၼ်ႉ ၼင်ႇႁိုဝ်တေပဵၼ်ၶီႈၶႃႈမၼ်းၵႂႃႇလႆႈထႅင်ႈလႄႈသင် ဢၼ်ဝႃႈၼၼ်ႉၶႃႈၼေႃႈ။ ၶီႈၶႃႈမၼ်းၵႂႃႇထႅင်ႈလႆႈၼၼ်ႉလႄႈသင်ၼႆၶႃႈ။ ၶႃႈႁဝ်းလႆႈၵႂႃႇႁၼ်မႅၼ်ႈၺႃးဢၼ်ၼိုင်ႈ ဢၼ်တေလႆႈပဵၼ်ၸုမ်းၶီႈၶႃႈၵႂႃႇထႅင်ႈၼႆႉ တေဢမ်ႇပူၼ်ႉလႆႈၸုမ်းမိူင်းတႆးပွတ်းႁွင်ႇႁဝ်းၶႃႈထႅင်ႈ။ ၵူၺ်းၵႃႈ ဢၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA ၼႆႉတႄႉ တေတႄႇပၢင်တိုၵ်းၶႃႈ။ တေဢဝ်လွၵ်းလၢႆး NCA ႁေ လႅၼ်ႈၸွမ်းတၢင်း NCA ႁႃႉၼႆ ႁဝ်းၵေႃႈပႂ်ႉတူၺ်းဢဝ်ၶႃႈ။ လွၵ်းလၢႆးဢၼ်ဝႃႈ လႅၼ်ႈၸွမ်းတၢင်း NCA ၼႆႉ ၵူၼ်းမိူင်းတေလူႉသုမ်းဢေႇ၊ ၵူၼ်းမိူင်းတေၵႂႃႇငၢႆႈ ပႆမႃးလူမ်။ ၵွပ်ႈပိူဝ်ႈသင်လႄႈ မၢၼ်ႈ လူင်ပွင်ၸိုင်ႈမၢၼ်ႈ ႁၼ်ဝႃႈ တဵင်းသဵင်ႇ ဢူၼ်ႈဢွၼ်ႇႁႅင်းၼႃႇၼႆလႄႈ ၸင်ႇလႆႈမႃးပိၼ်ႇပၢႆႇလႅၵ်ႈလၢႆႈ ပၢင်လိူၵ်ႈတင်ႈ။ ပၢင်လိူၵ်ႈတင်ႈၵမ်းၼႆႉ ၵူၼ်းမိူင်းၵမ်ႉထႅမ်ပၼ်ႁႅင်း ဢွင်ႇသၢၼ်းသုၵျီႇ ႁႅင်းၼႃႇ။ ၵမ်းၼႆႉ ႁၼ်ထိုင်ဝႃႈ ဢွင်ႇသၢၼ်းသုၵျီႇၼႆႉ ပေႃးပၼ်မၼ်းႁဵတ်းၵႂႃႇ ပေႃးၼႆၸိုင် ဢၼ်လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ တိုၼ်းတေပဵၼ်ၾႅတ်ႇတရႄႇ မိူင်းႁူမ်ႈတုမ် ဢၼ်ဝႃႈၼၼ်ႉ ပေႃးပဵၼ်ၾႅတ်ႇတရႄႇ ဢၼ်ၸုမ်းႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၶဝ် လူင်းလၢႆးမိုဝ်းၵိုတ်းတိုၵ်း NCA ၶႂ်ႈမၼ်းပဵၼ်ၸိူင်ႉၼၼ်ၼၼ်ႉၼႆ။ ၵမ်းၼႆႉ မိၼ်းဢွင်ႇလၢႆႇ ၸင်ႇလႆႈမႃးႁၵ်းပႅတ်ႈ ယႃႉပႅတ်ႈ မၼ်းၵေႃႈဢမ်ႇပိူင်ႈၵၼ်တင်း လိၵ်ႈႁူမ်ႈမၢႆပၢင်လူင်ၼၼ်ႉၶႃႈ။ ၵူၺ်းၵႃႈ ဢၼ်ဝႃႈ မၼ်းပိူင်ႈၵၼ်တင်း လိၵ်ႈႁူမ်ႈမၢႆပၢင်လူင် ဢၼ်ဝႃႈ လွၵ်းလၢႆးၵၢၼ်မိူင်း NCA ၼႆႉ မၼ်းလီၸိူင်ႉႁိုဝ်ၼႆ မၼ်းမီးလၢႆမိူင်း တီႈဢၼ်မႃးပဵၼ်ၵူၼ်းႁူႉႁၼ်ၸွမ်း မႃးပဵၼ်သၢၵ်ႈသေႇလၵ်းထၢၼ် မႃးပဵၼ်တူဝ်တႅၼ်း။ ၼွၵ်ႈမိူင်းၶဝ် မႃးပဵၼ်တူဝ်တႅၼ်း တႃႇတေႁပ်ႉႁူႉလွင်ႈ ဢၼ်ဝႃႈ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ၽႂ်တိုၵ်းၽႂ် ဢၼ်တၢင်းမၼ်းၽိတ်း ဢၼ်ဝႃႈၼၼ်ႉ။ ၵူၺ်းၵႃႈ လိၵ်ႈႁူမ်ႈမၢႆပၢင်လူင်ၼႆႉသမ်ႉ မီးမိူင်းလဵဝ်ၵူၺ်း မီးဢင်းၵိတ်ႉမိူင်းလဵဝ်ၵူၺ်းလႄႈ တႃႇတေၵႂႃႇၶိုၵ်ႉၶူၼ်ႉ ဝူၼ်ႉဢဝ်တီႈၼၼ်ႈၶိုၼ်းႁေ ၵူႈမိူင်းမိူင်းၼၼ်ႉ တွင်ႈတေလူင်းဝႆႉ မိူၼ်ၸိူင်ႉၼင်ႇ NCA ၼႆႉၼႆႉ မၼ်းဢမ်ႇၸၢင်ႈလူင်းလႆႈၶႃႈ။ ၵွပ်ႈပိူဝ်ႈမီးမိူင်းလဵဝ် ၼႃႇ ၵွပ်ႈပိူဝ်ႈမီးမိူင်းလဵဝ်ၶႃႈ။ ၵမ်းၼႆႉ ၽွၼ်းလီ NCA ၼႆႉ မၼ်းမီးသင်လႃႇၼႆ ဢၼ်ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ဢုပ်ႇၵုမ်ၸုမ်းယိပ်းၵွင်ႈၵၢင်ႇ ၵူႈၸုမ်းၸုမ်း။ ၵူၺ်းၵႃႈ ဢၼ်ဢမ်ႇၶဝ်ႈႁူမ်ႈၸွမ်းၼၼ်ႉ တေမီးယူႇၸုမ်းမိူင်းတႆးပွတ်းႁွင်ႇ လႄႈ ၸုမ်းဝႃႉ UWSA ဢၼ်ၼႆႉ မီးပႃးၼႂ်းၸုမ်း NCA ၶႃႈ။ မိူဝ်ႈပၢၼ်ၼၼ်ႉ ဢၼ်တီႈဢွင်ႇသၢၼ်း တဵင်းသိင်ႇ ပဵၼ်ၵႂႃႇယဝ်ႉ ဢၼ်ပဵၼ်လွင်း ပဵၼ်ၵႅမ် ၸွမ်ၸိုင်ႈလူင် မိူင်းႁူမ်ႈတုမ်ၼၼ်ႉ သမ်ႉပဵၼ်တႆးထႅင်ႈ။ ဢၼ်ၼႆႉလႄႈ ၶဝ်ၸင်ႇလႆႈဝၢင်းၽႅၼ်ဝႆႉဝႃႈ ပေႃးႁဵတ်းလၢႆးဢူၼ်ႈဢွၼ်ႇႁဵတ်းၼႆတႄႉ တင်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၼႆႉ ၶႂ်ႈလႆႈႁဵတ်းမိူင်းၾႅတ်ႇတရႄႇ ၶႂ်ႈပဵၼ်တီႇမူဝ်ႇၶရေႇသီႇ ဢမ်ႇၶႂ်ႈပဵၼ်ၶွမ်ႇမိဝ်ႇၼိတ်ႉၼႆၼၼ်ႉ မၼ်းလႆႈႁၼ်တႅတ်ႈတႅတ်ႈလႅင်းလႅင်းၸိူင်ႉၼႆလႄႈ ၸင်ႇဝႃႈ ပူတ်းဢၢပ်ႈပႅတ်ႈဢႃႇၼႃႇ လိူၵ်ႈတင်ႈမႂ်ႇ ၼႂ်း 4 ပီ ဢၼ်ဝႃႈၼၼ်ႉ မၼ်းပဵၼ်ၸိူင်ႉၼႆၶႃႈ။ ၵူၺ်းၵႃႈ ဢၼ်ဢမ်ႇႁူႉတီႈပွင်ႇမၼ်း ႁႄႉလႅၼ်ႈၸွမ်းၵူၼ်းမၢၼ်ႈယူႇမိူဝ်ႈၼၼ်ႉ ၼိုင်ႈ SSPP ပဵၼ်တႆး ႁဵတ်းသင်လႄႈ ၵႂႃႇလႅၼ်ႈၸွမ်းၵူၼ်းမၢၼ်ႈ လႅၼ်ႈၸွမ်းၵူၼ်းမၢၼ်ႈၼႆႉ ဢမ်ႇႁိူဝ်ႉႁႃႉၼႆ မၼ်းၵေႃႈတေဢမ်ႇႁိူဝ်ႉ မၼ်းၵေႃႈတေလႆႈၵိၼ်ထႅင်ႈ။ ပေႃးဝႃႈ ပူႇသိူဝ်ထႅၼ်ႈႁဝ်းၶႃႈ တၢႆၵႂႃႇယဝ်ႉၼႆ ၽႂ်တေမႃးပုတ်ႈတႅၼ်းၼႃႇၼႆ ၸဝ်ႈၽူင်းႁၢၼ် သရမေႃးတေႃႇၶႃႈ လႆႈႁပ်ႉဝႆႉ။ ၵမ်းၼႆႉ ပေႃးဝႃႈ ၸဝ်ႈၽူင်းႁၢၼ် သရမေႃးတေႃႇၼႆႉ ၶိုၼ်ႈပဵၼ်ယဝ်ႉ ပေႃးၼႆၸိုင် ၸဝ်ႈသူႉၼႆႉ တေယူႇယၢပ်ႇၶႃႈ ၼႂ်းတပ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈ။ ၵမ်းလိုၼ်းသုတ်းၼႃႇ ၸဝ်ႈသူႉၼႆႉ လႅပ်ႈတေပဵၼ်ဝၢႆး လႅၵ်ႈလၢႆႈ ႁူဝ်ၶိုၼ်း လူင်းပွတ်းၸၢၼ်းၶႃႈ ၼႃႇ။ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ဢၼ်ၼႆႉ ၵမ်းၼႆႉ ပိူင်ပဵၼ်ဢၼ်တီႈၶဝ်ႁၵ်းလင်ၵၼ် မၢၼ်ႈပဵၼ်ပုတ်ႈၵၼ်ႁဵတ်းယူႇၼႆႉ ပေႃးၶဝ်ႁဵတ်းတႄႉတႄႉ ပေႃးၼႆၸိုင် ဢွင်ႇသၢၼ်းသုၵျီႇၼႆႉ မၼ်းတၢႆၼႂ်းၶွၵ်ႈဢႃႈ ၼႃႇ မၼ်းတၢႆၼႂ်းၶွၵ်ႈၶႃႈ မၼ်းဢမ်ႇလႆႈဢွၵ်ႇမႃး။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ပဵၼ်မၢၼ်ႈၼင်ႇၵၼ်ၼၼ်ႉ ပိူၼ်ႈမီးၽႅၼ်ၵၢၼ်ပေႃႇလသီႇ ၶႂ်ႈမိူၼ်ၵၼ်။ ၵမ်းၼႆႉႁၵ်း လူင်ပွင်ၸိုင်ႈ တဵင်းသဵင်ႇ ပူတ်းလူင်းၵႂႃႇယဝ်ႉ လႆႈမႃး လူင်ပွင်ၸိုင်ႈ ဢွင်ႇသၢၼ်းသုၵျီႇ ပဵၼ်ဢမ်ႇတၼ်းၵႃႈႁိုဝ် တေလိူၵ်ႈတင်ႈမႂ်ႇ တွတ်ႈၶႅပ်းၵၢင်ၸႂ်မႂ်ႇ ဢွင်ႇသၢၼ်းသုၵျီႇ ပေႉၵႂႃႇ။ ပွၵ်ႈသွင်မႃး ဢွင်ႇသၢၼ်းသုၵျီႇၵေႃႈ လႆႈထႅင်ႈ။ ပွၵ်ႈသွင်မႃး လႆႈထႅင်ႈၵေႃႈ ပွၵ်ႈသွင်ၼၼ်ႉ ဢမ်ႇတၼ်းသုတ်း။ ၵွပ်ႈပိူဝ်ႈသင်လႃႇ ပေႃးဝႃႈႁဵတ်းၸိူင်ႉၼႆ ပၼ်ဢွင်ႇသၢၼ်းသုၵျီႇၼႆႉ ယိပ်းၵႂႃႇတိၵ်းတိၵ်း။ ဢွင်ႇသၢၼ်းသုၵျီႇၼႆႉ သမ်ႉၶႂ်ႈလႆႈလွၵ်းလၢႆးတီႇမူဝ်ႇၶရေႇသီႇ တၢင်းၵႂႃႇလွၵ်းလၢႆးတီႇမူဝ်ႇၶရေႇသီႇ ဢွင်ႇသၢၼ်းသုၵျီႇလႄႈ ၸဝ်ႈယွတ်ႈသိုၵ်းၼႆႉ ၶႂ်ႈမိူၼ်ၵၼ် ပဵၼ်မိူင်းဝၼ်းတူၵ်းမိူၼ်ၵၼ်။ ၵမ်းၼႆႉ ႁဵတ်းၼႆလႄႈ မိၼ်းဢွင်ႇလၢႆႇၼႆႉ ႁၼ်ထိုင်ဝႃႈ ပေႃးၵဝ်တေပွႆႇ ဢွင်ႇသၢၼ်းသုၵျီႇ ပဵၼ်မိူင်းၾႅတ်ႇတရႄႇ လႄႈ ႁူမ်ႈၸဝ်ႈယွတ်ႈသိုၵ်း ပေႃးၼႆၸိုင် လွၵ်းလၢႆးၽႅၼ်ၵၢၼ်ပၢႆးမၢၵ်ႈမီးမၼ်းၼၼ်ႉ တူၵ်းတႅမ်ႇ ၼႂ်းမိူင်းႁူမ်ႈတုမ်မၢၼ်ႈ။ ဢမ်ႇၸႂ်ႈၼႂ်းမိူင်းႁူမ်ႈတုမ်မၢၼ်ႈၵၼ်ၼႃႇ ၼႂ်းၼႃႈတီႈမိူင်းမၢၼ်ႈၵူၺ်း။ ၼႂ်းၼႃႈတီႈၾႅတ်ႇတရႄႇၼႆႉ ၼႆၵွပ်ႈသင်လႃႇ ၵူႈၸၢဝ်းၶိူဝ်း မီးၼႃႈတီႈဢုပ်ႉပိူင်ႇ မီးသုၼ်ႇလႆႈသုၼ်ႇပဵၼ် ႁင်းၽႂ်ႁင်းမၼ်း။ မိူၼ်ၸိူင်ႉၼင်ႇ မိူင်းတႆးၵေႃႈ ပဵၼ်လူင်ပွင်ၸိုင်ႈၵူၼ်းမိူင်းတႆး ၵူၺ်းၵႃႈ တိုၵ်ႉလႆႈယူႇပႃႈတႂ်ႈ ၵုမ်းၵမ်ဢုပ်ႉပိူင်ႇ ၼႂ်းမိူင်းႁူမ်ႈတုမ် ဢၼ်ပဵၼ်မၢၼ်ႈပဵၼ်ငဝ်ႈမၼ်းၼၼ်ႉယူႇ။ ဢၼ်ၼႆႉၶႃႈၼႃႇ။ ၵမ်းၼႆႉ ပေႃးဝႃႈၸိူင်ႉၼၼ်ယဝ်ႉၼႆ ၵူၼ်းၵူႈၸၢဝ်းၶိူဝ်းၼၼ်ႉ မီးသုၼ်ႇလႆႈၽဵင်ႇပဵင်းယဝ်ႉၼႆ ဢၼ်တီႈဝႃႈ လွတ်ႈလႅဝ်းၵွၼ်းၶေႃ လွတ်ႈလႅဝ်းၵွၼ်းၶေႃၼႆႉ ၵမ်းၼႆႉ တေလႆႈၵႂႃႇသုၵ်ႉထႅင်ႈၼႂ်း ဢုပတေႇၵၢၼ်မိူင်းထႅင်ႈ။ ၵူၺ်းၵႃႈ ၼႂ်းဢုပတေႇၵၢၼ်မိူင်းၼၼ်ႉတႄႉ ၵဝ်ၶႃႈဢမ်ႇႁူႉ ၵဝ်ၶႃႈဢမ်ႇလႆႈၶဝ်ႈၵႂႃႇလဵပ်ႈႁဵၼ်းတူင်ႇၼၼ်ႉ ၵႃႈၼၼ်ႉၶႃႈၼေႃႈ။ ဢၼ်ႁဝ်းၶႃႈလႆႈဢၢၼ်ႇၼႂ်းပပ်ႉႁေ ၶိုၼ်းမႃးတူၺ်းၶဝ်ႁဵတ်းၵႂႃႇၼႆႉ မၼ်းပဵၼ်ၵေႃႉပိူင်ပိူင်ၵၼ်ၼႃႇ။ ၼႂ်းဝၼ်းမိူဝ်ႈၼႆႉ ႁဝ်းမီးလူင်ပွင်ၸိုင်ႈ မိူၼ်ၸိူင်ႉၼင်ႇ ၼႂ်းမိူင်းႁူမ်ႈတုမ်မၢၼ်ႈၼႆႉ မၼ်းဢုပ်ႉပိူင်ႇလၢႆမိူင်းၵေႃႈ မၼ်းလႆႈဢုပ်ႉပိူင်ႇလၢႆမိူင်းၶႃႈ။ ဢမ်ႇၸႂ်ႈဝႃႈ မိူင်းတႆး မိူင်းမၢၼ်ႈ မိူင်းၶျၢင်း မိူင်းယၢင်းၼႆႉ ဢမ်ႇၸႂ်ႈမိူင်းမၢၼ်ႈ၊ မၼ်းပဵၼ်မိူင်းၽႂ်မိူင်းမၼ်းၶႃႈ။ ၵူၺ်းၵႃႈ မၢၼ်ႈၼႆႉ ၶဝ်မႃးႁၵ်းလင် ပူႇၶျူၵ်ႈဢွင်ႇသၢၼ်း ယွမ်းတၢႆပႅတ်ႈတႃႇမိူင်းမၢၼ်ႈ။ ဢမ်ႇၶႂ်ႈပဵၼ်တီႇမူဝ်ႇၶရေႇသီႇ ၶႂ်ႈပဵၼ်ၶွမ်ႇမိဝ်ႇၼိတ်ႉသေ ဢုပ်ႉပိူင်ႇၵူၼ်းမိူင်း ၸႂ်ႉဢႃႇၼႃႇသိုၵ်းၼိူဝ်ၵူၼ်းမိူင်း ၸိူင်ႉၼၼ်ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉ ပူႇၶဵဝ်ဢွင်ႇသၢၼ်း တၢႆယွၼ်ႉသင်ၼႆ ယွၼ်ႉဢမ်ႇၶႂ်ႈပွႆႇၽႃႇ မိူင်းၵူႈမိူင်းမိူင်း ဢၼ်ပဵၼ်မၢၵ်ႇၶဝ်ႈတဝ်ႈၼမ်ႉ မိူဝ်းလဵင်ႉသိုၵ်းမၢၼ်ႈၶဝ်။ ပေႃးဝႃႈ ဢမ်ႇၸႂ်ႉဢႃႇၼႃႇသိုၵ်းမၢၼ်ႈ ဢမ်ႇၸႂ်ႉဢႃႇၼႃႇၶွမ်ႇမိဝ်ႇၼိတ်ႉ ဢၼ်မိူၵ်ႈမိူၵ်ႈၼၼ်ႉၼႆ ႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်း ပေႃးၼႆၸိုင် လၢႆးလုၵ်ႉၽိုၼ်ႉၸုမ်းသိုၵ်းမၢၼ်ႈ ဢူၼ်ႈဢွၼ်ႇ ပေႃးၼႆ ၶဝ်တူၵ်းသုမ်းမႃးႁိုင်ယဝ်ႉၼႃႈ၊ ၶဝ်တူၵ်းသုမ်းမႃးႁိုင်ယဝ်ႉ။ ၵမ်းၼႆႉ ၽႅၼ်ၵၢၼ်ၼႂ်းပီ 2026 မိၼ်းဢွင်ႇလၢႆႇ မိၼ်းဢွင်ႇလၢႆႇ လႆႈပဵၼ်လူင်ပွင်ၸိုင်ႈ မိူင်းႁူမ်ႈတုမ်မၢၼ်ႈ ပဵၼ်ပွၵ်ႈသွင်ဢႃႈ။ ဢၼ်ၼႆႉ ပွၵ်ႈၼိုင်ႈ ယိုတ်းဢႃႇၼႃႇဢဝ်ႁင်းၵူၺ်း၊ ပွၵ်ႈသွင်ၼႆႉ ဢဝ်ၵၢင်ၸႂ်ၵူၼ်းမိူင်းဝႃႈၼႆၶႃႈၼႃႈ။ ၵူၺ်းၵႃႈ ဢၼ်ဢဝ်ၵၢင်ၸႂ်ၵူၼ်းမိူင်းဝႃႈ ၼႂ်းၼႃႈတီႈဢုပ်ႉပိူင်ႇၶဝ်ၸိူဝ်းၼၼ်ႉ ၼႂ်းဝႂ်ၵၢင်ၸႂ်လိူၵ်ႈတင်ႈၼၼ်ႉ ႁဵတ်းဢဝ် ၶဵၼ်ဢဝ် ဢဝ်မႃး ဢဝ်ဢိင်ထွင်ႇၸူႉၸယႃး ၵူႈဝၢၼ်ႈၵူႈႁိူၼ်းသေ ၵႂႃႇလူင်းဝႆႉ လူင်းဝႆႉ လူင်းဝႆႉ ႁဵတ်းၼႆ။ ၵမ်းလိုၼ်းသုတ်းမႃး ဢၼ်ၵႂႃႇပႂ်ႉတီႈပၢင်လိူၵ်ႈတင်ႈ ၼႂ်းၵွင်ႇ ဢၼ်တီႈၶဝ်ၵႂႃႇတွတ်ႈၶႅပ်းၵၢင်ၸႂ်ၼၼ်ႉ ဢဝ်ၵႂႃႇဝႆႉတီႈၼႂ်းတပ်ႉသိုၵ်းမၢၼ်ႈ ၵူႈၼႃႈတီႈ ၵူႈၸႄႈဝဵင်း ၼႃႈ၊ ၵူႈၼႃႈတီႈ ၵူႈၸႄႈဝဵင်း။ ဢၼ်ၼႆႉ မၼ်းပေႃးၵူင်ယူႇယဝ်ႉ၊ မၼ်းပေႃးလႅၼ် မၼ်းပေႃးပႅတ်ႉယူႇယဝ်ႉဢႃႈ။ မၼ်းပေႃးပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁေ ဢမ်ႇၵႃး ပႅတ်ႉပႃးလုမ်းၵမ်ႇၽႃႇထႅင်ႈၵွၼ်ႇၶႃႈ ၵမ်းၼႆႉ။ မၼ်းၵဵပ်းလွၵ်းလၢႆးဢၢႆႈၸွၵ်ႇဝႆႉၶႃႈ မၢၼ်ႈ မိၼ်းဢွင်ႇလၢႆႇ ၼႃႈ။ မၼ်းပႅတ်ႉဢဝ်လွၵ်းလၢႆး ၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ဝႃႈၼႆႉ ၼႂ်းမိူင်းၵူႈမိူင်း မိူင်းတႆး မိူင်းဢၼ်တီႈၼႂ်းၼႃႈတီႈၶဝ်ၵႂႃႇၼၼ်ႉၼႆႉ ၶဝ်ဢွင်ႇပေႉၵူႈတီႈ ၵွပ်ႈပိူဝ်ႈၶဝ်ပဵၼ်ၸဝ်ႈဢႃႇၼႃႇ။ ၵူၼ်းမိူင်းဢမ်ႇႁူႉ လိၵ်ႈႁူႉလၢႆးပၢႆးပေႇၵေႃႈ ၶဝ်ဢွင်ႇပေႉၵႂႃႇမူတ်းဢႃႈ။ ၵွပ်ႈပိူဝ်ႈၸႂ်ႉဢႃႇၼႃႇသိုၵ်း ၸႂ်ႉဢႃႇၼႃႇမိူၵ်ႈႁေ တႃႇတေလႆႈမႃးဢႃႇၼႃႇယူႇၼႂ်းမိုဝ်းၶိုၼ်းၼၼ်ႉ ပိူၼ်ႈႁဵတ်းၸိူင်ႉၼႆ။ ၵူၺ်းၵႃႈ ဢၼ်ၶႃႈႁဝ်းလႆႈႁၼ်လႄႈ ယူႇတႂ်ႈတႃၼၼ်ႉ ဝႃႉလႄႈ ၸုမ်းၶူဝ်းၶဵဝ်ၼႆႉ တိုၼ်းတေဢမ်ႇၽၢတ်ႇမၢၼ်ႈလႆႈ။ ဝႃႉလႄႈ ၸုမ်းၶူဝ်းၶဵဝ်ၼႆႉ တေၶႂ်ႈလႆႈၼႃႈတီႈဢုပ်ႉပိူင်ႇ ၽႂ်ၽႂ်မၼ်းမၼ်းၵူၺ်း။ ၵူၺ်းၵႃႈ ၼႃႈတီႈဢုပ်ႉပိူင်ႇ ဢၼ်ဝႃႈၼႆႉ ဝႃႉၼႆႉ တေလႆႈၵႂႃႇၼမ်ဢႃႈ။ ၵူၺ်းၵႃႈ SSPP ၼႆႉ တေလႆႈပဵၼ်ၸုမ်းပျီႇသူႉၸိတ်ႉၵူၺ်း။ သင်ဝႃႈ ဝႃႉဢုပ်ႉပိူင်ႇလႆႈမိူင်းတႆး ၼႃႈ၊ သင်ဝႃႈ ဝႃႉဢုပ်ႉပိူင်ႇၵႂႃႇၼႂ်းမိူင်းတႆး ပေႃးၼႆ SSPP ၼႆႉ တေပဵၼ်ၸုမ်းပျီႇသူႉၸိတ်ႉ၊ ပိူၼ်ႈၸီႉသင်ႇ ၵႂႃႇႁဵတ်းသင်ၵေႃႈ ၵႃႈလႆႈႁဵတ်းၼၼ်ႉ။ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉမၢၼ်ႈၼၼ်ႉၶႃႈၼႃႈ။ ဢမ်ႇဝႃႈတႆး ဢမ်ႇဝႃႈၸုမ်းၸၢဝ်းၶိူဝ်းလႂ် ဢၼ်ပဵၼ်ပျီႇသူႉၸိတ်ႉမၢၼ်ႈၼၼ်ႉ ႁဵတ်းၸွမ်းၶေႃႈၸီႉသင်ႇမၢၼ်ႈၵူၺ်း ဢမ်ႇၸႂ်ႈၶႃႈၼႃႈ။ ဢၼ်ၼႆႉၶႃႈ ၵမ်းၼႆႉ ၼႂ်းပီၼႆႉၼႆႉ ဢၼ်တီႈ တႃႇတေႁွင်ႉဢုပ်ႇ မိၼ်းဢွင်ႇလၢႆႇ တႃႇတေႁွင်ႉဢုပ်ႇၵၢၼ်မိူင်းၵၢၼ်သိုၵ်း တႃႇတေၵိုတ်းတိုၵ်း တူဝ်ႈမိူင်းပတ်းပိုၼ်ႉ ႁဵတ်းထႅင်ႈၵမ်းၼိုင်ႈ တႃႇတေၼပ်ႉၼိုင်ႈမႂ်ႇၼၼ်ႉၼႆႉ ဢမ်ႇမီးၸုမ်းလႂ်ယုမ်ႇယမ်မၼ်းၼႃႇ။ ၵူၺ်းၵႃႈ ၸုမ်းလူင်းလၢႆးမိုဝ်းၵိုတ်းတိုၵ်း NCA မိူဝ်ႈဝၼ်းထီႉ 15 10 လိူၼ် ပီ 2015 ၼၼ်ႉ တေၽေႃႇၼမ်ႉၼေႇတူဝ်ႇလႄႈ တေၵႂႃႇၸွမ်းသဵၼ်ႈတၢင်းဢၼ်ၼႆႉလႆႈယူႇႁႃႉၼႆ။ ဢၼ်ပေႃးဝႃႈၵႂႃႇၸွမ်းသဵၼ်ႈတၢင်းဢၼ်ၼႆႉ မိၼ်းဢွင်ႇလၢႆႇႁဵတ်းၸွမ်းၶေႃႈ မၢၼ်ႇမႅၼ်ႈၸွမ်းၼႂ်းၶေႃႈ NCA ၼၼ်ႉၼႆ ၼႂ်းၶေႃႈ NCA ၼၼ်ႉၶႃႈၼႃႇ။ မိၼ်းဢွင်ႇလၢႆႇတေယွမ်းႁူဝ်ႁႃႉၼႆ ၵဝ်ၶႃႈယုမ်ႇယမ်ဝႃႈ တိုၼ်းဢမ်ႇယွမ်းႁူဝ်ပၢၵ်ႇတဵမ်ၶႃႈ။ ၼႂ်းဝၼ်းမိူဝ်ႈၼႆႉ ၵူႈၸုမ်းၸုမ်းၼႂ်းမိူင်းတႆးၼၼ်ႉၶႃႈၼႃႇ ဢၼ်မၢၼ်ႈၵူဝ်သေပိူၼ်ႈၼႆႉ ၸုမ်း RCSS ၸုမ်းႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၵူၺ်း မၼ်းဢမ်ႇဢဝ်မၢၵ်ႇၵွင်ႈတိုၵ်း ၵူၺ်းၵႃႈ မၼ်းဢဝ်ပၢႆၵမ်လႄႈ ပၢႆးဝူၼ်ႉတၢင်းၵၢၼ်မိူင်းမၼ်းတိုၵ်းၵူၺ်းၶႃႈ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းၶႃႈ။ ဢဝ်မၢၵ်ႇၵွင်ႈတိုၵ်း ဢၼ်ဝႃႈၼၼ်ႉ လုၵ်ႈၼွင်ႉတပႄးၵေႃႈ တေထူပ်းတၢင်းယၢပ်ႇၽိုတ်ႇ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေတူၵ်းတၢင်းၵိၼ်း။ ၵွပ်ႈပိူဝ်ႈၸိူင်ႉၼႆလႄႈ ၸဝ်ႈႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်း ဢွၼ်ႁူဝ်ထူဝ်းၼႃႈ ငမ်းယဵၼ် တႃႇတေႁဵတ်းႁႂ်ႈၵူၼ်းမိူင်းၵတ်းယဵၼ် တႃႇတေႁႂ်ႈၵူၼ်းမိူင်းယူႇၼိမ်ၼိမ်သဝ်းသဝ်းလႄႈ လုၵ်ႈၼွင်ႉတပႄး လႆႈယူႇသႃႇ ဢမ်ႇလႆႈသုၵ်ႉႁူဝ်မႆႈၸႂ် ဢမ်ႇလႆႈၵႂႃႇၶဝ်ႈပၢင်တိုၵ်းလႄႈ လႆႈသတိတူဝ်ႁႅင်းႁႅင်း မိူၼ်ၸိူင်ႉၼင်ႇပၢင်တိုၵ်းမိူင်းတႆးပွတ်းႁွင်ႇ ဢၼ်ၼႆႉၶႃႈၼႃႇ ၼႂ်းပၢင်တိုၵ်းမိူင်းတႆးပွတ်းႁွင်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းပၢင်တိုၵ်းမိူင်းတႆးပွတ်းႁွင်ႇႁဝ်းၶႃႈ သမ်ႉပဵၼ်ၸိူင်ႉႁိုဝ်ၶႃႈလႃႇ ၼႂ်းဝၼ်းမိူဝ်ႈလဵဝ်ၼႆႉ။ ၸုမ်းဢၼ်ယၢမ်ႈဝႃႈ ၼႃႈတီႈပွတ်းႁွင်ႇၼႆႉ ဝႆႉပဵၼ်ၼႃႈတီႈႁဝ်း။ ဢၼ်ၵဝ်ၶႃႈၶိုၼ်းၶုၵ်းၶူၼ်ႉဝူၼ်ႉလႆႈမႃးထႅင်ႈလွင်ႈၼိုင်ႈ ၶႃႈတေတေႃႇၵႂႃႇၵမ်းဢိတ်းဢိတ်းၶႃႈၼႃႈ။ ဢၼ်ပၢႆၵမ်လႄႈ ပၢႆၶလွင်ႇ ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း တိုၵ်းမၢၼ်ႈ မိၼ်းဢွင်ႇလၢႆႇ ယူႇၼႂ်းဝၼ်းမိူဝ်ႈၼႆႉ သူၸဝ်ႈၸွင်ႇႁူႉၼႄႇ လွၵ်းလၢႆးပၢႆးဝူၼ်ႉမၼ်းၸဝ်ႈ။ ဢၼ်ၵူၼ်းၵတ်ႉၵူၼ်းၶႅၼ်ႇ ၵူၼ်းမေႃၵၢၼ်မိူင်းၵၢၼ်သိုၵ်းၼႆႉ ႁႃယၢပ်ႇၶႃႈ မိူဝ်ႈလဵဝ်။ ၵူၼ်းၼႆႉ ပေႃးဝႃႈမၼ်းႁူႉၵၢၼ်မိူင်းၵၢၼ်သိုၵ်းမႃး မၢင်ၵေႃႉၼႆႉ သမ်ႉမႅၼ်ႈႁႅၼ်ႇၶႃႈၼႃႈ၊ သမ်ႉမႅၼ်ႈႁႅၼ်ႇၶႃႈ။ ၵူၼ်းဢၼ်မႅၼ်ႈႁႅၼ်ႇၼၼ်ႉ တႃႇတေဝႃႈ ပဵၼ်ၶိုၼ်ႈပဵၼ်ၽူႈဢွၼ်ႁူဝ် ဢၼ်ၵတ်ႉၶႅၼ်ႇၼၼ်ႉ ဢမ်ႇပဵၼ်လႆႈၶႃႈ။ ဢၼ်မိူၼ်ၸိူင်ႉၼင်ႇ ႁဝ်းၶႃႈမႃးတူၺ်း ၵူၼ်းဢွၼ်ႁူဝ်ထူဝ်းၼႃႈ ၼႂ်းမုၵ်ႉၸုမ်း RCSS/SSA မိူင်းတႆးပွတ်းၸၢၼ်း ၵူႈၸုမ်းၸုမ်း ဢွၼ်ၵၼ်မၢင်မၼ်းၸဝ်ႈၸုမ်းလဵဝ်ၼႆႉ ပေႃးဢဝ်ၵၢၼ်သိုၵ်းဝႃႈ မၼ်းၸဝ်ႈသုမ်း၊ ပေႃးဢဝ်ၵၢၼ်မိူင်းဝႃႈ ႁဵတ်းသင်လႄႈ မၢၼ်ႈဢမ်ႇတိုၵ်းမၼ်း၊ မၢၼ်ႈတိုၵ်းမၢၼ်ႈၽိတ်း။ ၵွပ်ႈပိူဝ်ႈဝႃႈသင်လႃႇ လူင်းလၢႆးမိုဝ်းၵိုတ်းတိုၵ်း NCA ၼႆႉ ႁဝ်းဢမ်ႇပၼ်ႁႂ်ႈမၼ်းၵွႆ၊ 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 ႁဝ်းဢမ်ႇပၼ်ႁႂ်ႈမၼ်းလူႉ။ ႁဝ်းတေယိပ်းၵမ်မၼ်းဝႆႉ။ မိူၼ်ၸိူင်ႉၼင်ႇ မၢၼ်ႈဢမ်ႇဝႆႉၵႃႈၶၼ်မၼ်းၵေႃႈယဝ်ႉ ႁဝ်းယိပ်းၵမ်မၼ်းဝႆႉဢၼ်ၼႆႉ။ ပေႃးဝႃႈႁဝ်းယိပ်းၵမ်မၼ်းဝႆႉဢၼ်ၼႆႉယဝ်ႉၼႆ မၢၼ်ႈမၼ်းဢမ်ႇၵမ်ၵေႃႈယဝ်ႉမၼ်း။ ၵူၺ်းၵႃႈ သင်ဝႃႈပၢင်တိုၵ်းဢၼ်ၼႆႉမႃး ႁဝ်းတေႁဵတ်းၸိူင်ႉႁိုဝ်။ ၽႅၼ်ၵၢၼ်ပေႃႇလသီႇဢၼ်ၼႆႉ မဵဝ်းၵူၼ်းလူင်ၽူႈဢွၼ်ႁူဝ်ၼႆႉ မၼ်းၵေႃႈတေလၢတ်ႈၼႄႁဝ်းၵူႈၵေႃႉ ၽၵ်းၵႃႇၵူၼ်းမိူင်းၵူႈၵေႃႉၵေႃႉၼၼ်ႉ ဢမ်ႇလႆႈၶႃႈ။ ၽၵ်းၵႃႇၵူၼ်းမိူင်းၵူႈၵေႃႉၵေႃႉ ဢမ်ႇလႆႈၶႃႈ။ မၢင်မဵဝ်းၵၢၼ်သိုၵ်း ၵၢၼ်သိုၵ်းၼႆႉ မၼ်းမီးလွင်ႈဢမ်ႇလပ်ႉ ဢၼ်ထီႉၼိုင်ႈ။ ဢၼ်ထီႉသွင်သမ်ႉ ပဵၼ်လွင်ႈၵၢၼ်မိူင်း။ မၢင်မဵဝ်းၵေႃႈပိုတ်ႇလႆႈ မၢင်မဵဝ်းၵေႃႈဢမ်ႇပိုတ်ႇလႆႈ။ မိူၼ်ၸိူင်ႉၼင်ႇ ၵၢၼ်တူင်ႉၼိုင်ၵၢၼ်သိုၵ်းၼႆႉ ပဵၼ်ဢၼ်ဢမ်ႇလပ်ႉလူင် ၶေႃႈထီႉၼိုင်ႈ။ တႃႇတေတႄႇပၢင်တိုၵ်း တႃႇတေယိုဝ်းသိုၵ်း ဢၼ်ဝႃႈၼႆႉ 1 ၼႃႇရီႇၼႆႉ ပိၼ်ႇလႆႈသၢမ်ၶၢဝ်းယၢမ်း။ ႁဝ်းတေဢွင်ႇပေႉႁႃႉ ႁဝ်းတေလႆႈထွႆႁႃႉ ႁဝ်းတေလႆႈတိုၵ်းႁႃႉၼႆ ဢၼ်ၼႆႉ မၼ်းပဵၼ်ၽူႈၵတ်ႉၶႅၼ်ႇ ၼႂ်းၼႃႈသိုၵ်းၶဝ် ထတ်းလွင်ႈတႃႇတေဢွင်ႇပေႉ။ ႁဝ်းၶႃႈၵူၼ်းမိူင်းသမ်ႉ ႁၼ်ထိုင်ဝႃႈ လွင်ႈတၢင်းဢၼ်တိုၵ်းၸိူဝ်းၼႆႉ မၼ်းပဵၼ်ယွၼ်ႉသင်။ ၵွပ်ႈပိူဝ်ႈယွၼ်ႉဢႃႇၼႃႇၵဝ်ၶႂ်ႈမၢၵ်ႈမီးၵူၺ်း၊ ဢမ်ႇၸႂ်ႈႁႂ်ႈၵူၼ်းမိူင်းၵတ်းယဵၼ်။ ပေႃးသူၸဝ်ႈၶႂ်ႈႁၼ်ဝႃႈ တိုၵ်းယွၼ်ႉသင်လႃႇၼႆ တေႁဵတ်းပုၼ်ႈတႃႇၵူၼ်းမိူင်းႁႂ်ႈၵတ်းယဵၼ်ၸိူင်ႉႁိုဝ်လႃႇၼႆ သူၸဝ်ႈဝၢႆႇၶိုၼ်ႈၵႂႃႇၼိူဝ်လွႆသုင်ၼၼ်ႉၵမ်းသိုဝ်ႈၶႃႈ။ ဢမ်ႇလၢတ်ႈၸိုဝ်ႈၵေႃႈ သူၸဝ်ႈတိုၼ်းတေႁူႉ။ ပႃႇႁူၵ်ႉထိူၼ်ႇယႂ်ႇလွႆသုင် ယဵၼ်းပဵၼ်ဝၢၼ်ႈဝဵင်းၵႂႃႇၼၼ်ႉ တၢင်းၵတ်ႉၶႅၼ်ႇ လီလႆႈယုၵ်ႉယွင်ႈၶႃႈႁႃႉ လီလႆႈသႄႉၼႄးၶႃႈႁႃႉၼႆ ၶိုၼ်းဝူၼ်ႉတူၺ်း။ ၵူၺ်းၵႃႈ မီးယူႇၸုမ်းဢၢႆႈငိူဝ်ႈၶဝ်ၼၼ်ႉတႄႉတႄႉ မႃးဝႃႈ ၸဝ်ႈယွတ်ႈသိုၵ်းၼႆႉ ပဵၼ်ၶီႈၶႃႈထႆး၊ ၸဝ်ႈယွတ်ႈသိုၵ်းၼႆႉ ပဵၼ်ၸုမ်းၶုၼ်သႃႇၵဝ်ႇၼႆ။ ဢၼ်ၵႂႃႇပဵၼ်ၶီႈၶႃႈ ဝၼ်းမိူင်းတႆးပွတ်းႁွင်ႇ ပၼ်ပိူၼ်ႈတိုပ်ႉႁူဝ်လဵၼ်ႈဝၼ်းၼၼ်ႉလႄႈ ၶဝ်လိုမ်းဝူၼ်ႉၶႃႈ လွင်ႈၼၼ်ႉၼႃႇ။ မိူၼ်ၸိူင်ႉၼင်ႇ ၸုမ်းၶူဝ်းၶဵဝ် SSPP ၼႆႉ ပေႃးပိူၼ်ႈဝႃႈပဵၼ်ၸႂ် RCSS ၼႆ မိူဝ်ႈဢွၼ်တၢင်းၼၼ်ႉ ၶဝ်ဢမ်ႇဝႆႉဢယေးသင် ပုၼ်ႈတႃႇၵူၼ်းလၢတ်ႈၶၢဝ်ႇဝႃႈ ၽႂ်လၢတ်ႈၶၢဝ်ႇ ၽႂ်သႄႉႁဝ်း ၽႂ်ၼႄးႁဝ်း ႁဝ်းတေၽဝ်ပႅတ်ႈႁိူၼ်းမၼ်း ႁဝ်းတေၺွပ်းပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်းၵႂႃႇၼႆ။ ဢၼ်ၼႆႉပဵၼ်ဢၼ်ၼၼ်ႉၼႃႇ ပဵၼ်ၸုမ်းဢၢႆႈၺၢမ်ႉမႄႈၵူၺ်းႁိုဝ်လႃႇၼၼ်ႉ။ ပေႃးဝႃႈၸုမ်းဢၢႆႈၺၢမ်ႉမႄႈၼႆ ပေႃးဝႃႈပဵၼ်ၸုမ်းဢၢႆႈၺၢမ်ႉမႄႈၼႆ ဢမ်ႇပေႉမေႃပေႃႉၵႂႃႇ မၼ်းၵေႃႈတေပိူင်ႈၵၼ်သင်တင်းမၢၼ်ႈၶႃႈၼႃႇ။ ဢမ်ႇပိူင်ႈၵၼ်ၶႃႈ။ ပေႃးပဵၼ်ၸီးၵၢၼ်မိူင်းပိူၼ်ႈ ၼိုင်ႈ လုၵ်ႈလၢင်းၼၢင်းမေး ဢမ်ႇၵဵဝ်ႇ။ သွင် ပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢမ်ႇၵဵဝ်ႇ။ သၢမ် ႁိူၼ်းယေး ဢုၵ်ႉၸႃႇပႅတ်ႈၸေး ဢမ်ႇၵဵဝ်ႇ။ သီႇ ၵူၼ်းၵေႃႉထီႉသီႇၼႆႉ ဢၼ်မၼ်းဝႃႈ ဢၼ်မၼ်းသႄႉယူႇၼၼ်ႉ မၼ်းၵေႃႈၽိတ်း။ ၵူၺ်းၵႃႈ ၼႂ်းသီႇၶေႃႈၼႆႉ မၼ်းၽိတ်းယူႇၶေႃႈလဵဝ် သမ်ႉတေၵႂႃႇဢဝ်ပႅတ်ႈတင်းမူတ်းတင်းသၢမ်ၶေႃႈၼႆႉ ပဵၼ်ၸုမ်းဢၢႆႈၺၢမ်ႉမႄႈ ပဵၼ်ၸုမ်းဢၢႆႈဢဝ်သိၼ်ႈတူင်ႇႁဵတ်းၶဵၼ်းႁူဝ်ၼၼ်ႉၵူၺ်း။ ၶႃႈတေလၢတ်ႈၼႄႁေၼႃႇ။ ပေႃးဝႃႈၸုမ်းဢၢႆႈဢဝ်သိၼ်ႈတူင်ႇႁဵတ်းၶဵၼ်းႁူဝ် ပေႃးၼႆၸိုင် ၼမ်ႉၵတ်ႉတၢင်းၶႅၼ်ႇၶဝ်မီးသင်ၶႃႈလႃႇ။ ၶဝ်ဢႃးၵူဝ်းမၢၵ်ႇၵွင်ႈ ၶဝ်ဢႃးၵူဝ်းဝႃႈၶဝ်မီးၵွင်ႈ ဢၼ်ၼႆႉၵူၺ်း။ ၸုမ်းဢၢႆႈၺႃးမေးၸိူဝ်းၼႆႉ ၸွင်ႇသူၸဝ်ႈႁူႉၶႃႈၼႆႉ ၸုမ်းဢၢႆႈၺႃးမေးၸိူဝ်းၼႆႉ ၵိၼ်ၶဝ်ႈႁဝ်း ႁဵတ်းၵၢၼ်ပိူၼ်ႈၶႃႈဢေႃႈ။ ဢဝ်ငိုၼ်းႁဝ်းမိူဝ်းလဵင်ႉလုၵ်ႈမေးမၼ်းဢေႃႈ။ ဢဝ်ဢုၵ်ႉၸႃႇပႅတ်ႈၸေးႁဝ်း ၵႂႃႇၶၢႆၵိၼ်လဵင်ႉပိူၼ်ႈဢေႃႈ။ ဢဝ်ၽႅၼ်ႇလိၼ်ဝၢၼ်ႈမိူင်းႁဝ်း ဢၢပ်ႈပၼ်ၼႂ်းမိုဝ်းပိူၼ်ႈဢေႃႈ။ ဢၢႆႈၺႃးမေးၸိူဝ်းၼႆႉ ၵိၼ်ၶဝ်ႈသုမ်းၶဝ်ႈ ၵိၼ်ၼမ်ႉသုမ်းၼမ်ႉ ယူႇၼိူဝ်လိၼ် လိၼ်ၵေႃႈၼၵ်းလၢႆလၢႆၵူၺ်းၶႃႈ မီးၽွၼ်းလီသင်။ ၽႂ်ၶႂ်ႈႁပ်ႉၵေႃႈႁပ်ႉၶႃႈၼႃႈ လွင်ႈၼႆႉၶႃႈဢမ်ႇဝႃႈ ၶႃႈဢမ်ႇလႆႈတွၵ်ႇၸိုဝ်ႈၽႂ်ၶႃႈလူးၼေႃႈ။ ၽႂ်ၵိၼ်ထုၼ်ၵေႃႈ တွင်ႉမၼ်းၶူၼ်ႉၵူၺ်းၶႃႈၼႃႈ။ မိူင်းတႆးပွတ်းႁွင်ႇမိူဝ်ႈၼၼ်ႉ မိူဝ်ႈပၢၼ်ၵဝ်ၶႃႈၸၢႆးဝၼ်း တိုၵ်ႉဢွၵ်ႇမႃးလၢတ်ႈၶၢဝ်ႇ မိူဝ်ႈလုင်းႁဵင်သႅင်ႁၢၼ်ႁဝ်းၶႃႈတၢႆၼၼ်ႉ မီးလုၵ်ႈၼွင်ႉၸဝ်ႈႁဝ်းၵေႃႉၼိုင်ႈၶႃႈၼေႃႈ။ ၸဝ်ႈႁၢင်ႈၼႅမ်ႇႁူဝ် လိုမ်းၸိုဝ်ႈမၼ်းၼႃႇ ပလႃးၵေႃႈတၢႆဢဝ်ႁိုဝ်ႁူႉၼႃႇ။ တေႁဵတ်းၸိူင်ႉၼၼ်ဢေႃႈ တေႁဵတ်းၸိူင်ႉၼႆဢေႃႈၼေႃႈ။ ၵမ်းလိုၼ်းသုတ်းမႃးၸိူင်ႉႁိုဝ်ႁႃႉ။ ၵူၼ်းယိပ်းၵွင်ႈဢႃႈ ၵူၼ်းယိပ်းၵွင်ႈလႄႈတင်းၵူၼ်းသူပ်းဝႆးၼႆႉ ၽႂ်တေၵတ်ႉၶႅၼ်ႇသေၽႂ်။ ပေႃးတေၸူမ်တီၵၼ်တႄႉတႄႉ ပေႃးတေဝႃႈႁင်းၵၼ် ပေႃးတေဢဝ်လွင်ႈတၢင်းၵႅတ်ႇ ပိုတ်ႇပၢၵ်ႇၼႄၵၼ်တႄႉတႄႉၼႆႉ ၵူၼ်းသူပ်းဝႆးၼႆႉ တေပေႉမၢၵ်ႇၵွင်ႈလႆႈၶႃႈ။ ၶႃႈႁဝ်းယုမ်ႇယမ်ဝႃႈ ၵူၼ်းသူပ်းဝႆး တၢင်းႁူႉဝႆး ၵူၼ်းပဵၼ်ၸႂ်ၼမ် လႄႈ သူင်ႇၶၢဝ်ႇၶိုတ်းတၼ်း ဢၼ်ၼႆႉ တိုၼ်းဢွင်ႇပေႉၼႄႉၼွၼ်းၶႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၶႃႈႁဝ်းၸၢႆးဝၼ်း ဢွၵ်ႇမႃးလၢတ်ႈၶၢဝ်ႇၼႆႉ မၼ်းပဵၼ်ၸွမ်းၼင်ႇပိူင်ပဵၼ်မၼ်းတႄႉၼႄႇ။ ၵူၼ်းၼႂ်းမိူင်းတႆး ဢၼ်ႁူဝ်ပၢၵ်ႇၼႆႉ ၶႃႈဝႃႈ ၼႂ်းႁူဝ်ပၢၵ်ႇပိူဝ်ႇသႅၼ်ႉၼႆႉ ဢၼ်တေပဵၼ်ၸႂ်ၶဝ်ၵေႃႈ တေမီးယူႇ မွၵ်ႈ 50%။ ဢၼ် 50% ၼၼ်ႉၼႆႉ မၼ်းပဵၼ်ၸိူင်ႉႁိုဝ်လႃႇၼႆ ၶဝ်ယူႇၼႂ်းထိူၼ်ႇႁူၺ်ႈလွႆလႄႈ ၶဝ်ဢမ်ႇႁူႉၸွမ်းပိူင်ပဵၼ် ဢၼ်ၶဝ်လွၵ်ႇလႅၼ် မိူၼ်ၸိူင်ႉၼင်ႇ လွၵ်ႇလႅၼ်လုၵ်ႈသိုၵ်းၶဝ်ၼၼ်ႉၶႃႈၼႃႇ။ မၼ်းပဵၼ်ၸိူင်ႉၼၼ်ၶႃႈ။ မိူင်းတႆးပွတ်းႁွင်ႇ ၶဝ်ၶႂ်ႈလႆႈမႄႈယိင်းၼၢင်းယႃႈၵေႃႉလႂ် မိူဝ်ႈပၢၼ်ၼၼ်ႉ ဢမ်ႇဢဝ်ယိုဝ်းတၢႆပႅတ်ႈၶႃႈ။ ၼၢင်းယိင်းဢမ်ႇဢဝ် ၶဝ်ၵေႃႈယိုဝ်းတၢႆပႅတ်ႈၵွၼ်ႇၶႃႈ မိူဝ်ႈပၢၼ်ၼၼ်ႉၶႃႈၼႃႇ။ မိူဝ်ႈပၢၼ်ပၢင်တိုၵ်း RCSS ယူႇၼၼ်ႉ ပဵၼ်ၸိူင်ႉႁိုဝ်ၶႃႈ။ ၶႂ်ႈလႆႈလုၵ်ႈယိင်းၼၢင်းသၢဝ်ပိူၼ်ႈ လုၵ်ႈယိင်းၼၢင်းသၢဝ်ပိူၼ်ႈဢမ်ႇဢဝ်ဢႃႈ ယိုဝ်းပႅတ်ႈပေႃႈပိူၼ်ႈၵေႃႈမီးၶႃႈ။ ဢၢႆႈၸုမ်းငိူဝ်ႈ ဢၢႆႈၸုမ်းဢဝ်သိၼ်ႈတူင်ႇႁဵတ်းၶဵၼ်းႁူဝ်ၸိူဝ်းၼႆႉၼႃႇ ၸဵပ်းၸႂ်ၼႃႇ။ ပေႃးမႃးလၢတ်ႈၶိူဝ်းၸိူဝ်းၼႆႉယဝ်ႉၼႆ မၼ်းၸဵပ်းၸႂ်ၼႃႇၶႃႈ။ ပိူၼ်ႈႁဵတ်းႁင်းႁဝ်းၵူၺ်းၼႃႇ ပေႃးၸဵပ်းၼႃႇယဝ်ႉ ႁဝ်းၼင်ႇၵၼ်သမ်ႉၶိုၼ်းမႃးႁဵတ်းတီႈၵၼ်ၼႆ မၼ်းၵိုင်ႇလီၸဵပ်းၶႃႈၸဝ်ႈၶဝ်ဢႃႈ။ ပီႈၼွင်ႉၵူၼ်းမိူင်းၶဝ်ဢႃႈ မၢင်မဵဝ်းၼႆႉ မၼ်းလီလိုမ်းဢႃႈ၊ ၵူၺ်းၵႃႈ မၢင်မဵဝ်းၼႆႉ မၼ်းဢမ်ႇလီလိုမ်းၶႃႈ လွင်ႈတၢင်းၵႅတ်ႇ ပဵၼ်ၸိူင်ႉႁိုဝ် ပွင်ပွင်ပၢင်ပၢင် ၵိၼ်ၶဝ်ႈတႆး ၶိုၼ်းယိုဝ်းတႆးတၢႆ၊ ၵိၼ်ၶဝ်ႈတႆး ၶိုၼ်းၵႂႃႇႁဵတ်း တွၼ်ႈတႃႇတႆးတၢႆ။ ဢၼ်တီႈၵႂႃႇတတ်းတေႃႇ ၶလိပ်ႉဢၼ်ၼၼ်ႉ ၶလိပ်ႉဢၼ်ၼႆႉ ႁဵတ်းဢၼ်ၼၼ်ႉ ႁဵတ်းဢၼ်ၼႆႉ ဝႃႈဢၼ်ၼၼ်ႉ ဝႃႈဢၼ်ၼႆႉၼႆႉ မီးတႄႉ ၸုမ်းၽၢႆႇပုၼ်ႉလၢႆလၢႆၶႃႈၼႃႇ။ ၸုမ်းဢၢႆႈသၢဝ်းၼၢဝ်း ၸုမ်းဢၢႆႈယဵၼ်ယၢဝ်း မီးဢွၵ်းဢေႃ ၸိူဝ်းၼၼ်ႉလၢႆလၢႆၶႃႈ။ သူၸဝ်ႈတူၺ်းၶႃႈ၊ ၵႂႃႇႁဵတ်းၶၢဝ်ႇဢၼ်လႂ်ၵေႃႈယဝ်ႉ ၵႂႃႇၸၼ်ဢဝ်ၶွင်ပိူၼ်ႈမႃးလၢႆလၢႆ၊ ၶွင်ၶဝ်ၵူၺ်းၼႆႉ တိုၼ်းဢမ်ႇမီး။ ၵွပ်ႈပိူဝ်ႈၼၼ်လႄႈ ၼႂ်းဢၼ်ပဵၼ်ၵူၼ်းဢွၵ်ႇၶၢဝ်ႇၼႆႉ လီလႆႈမီးၼမ်ႉသဵတ်ႈၸႃႇ၊ လီလႆႈလၢတ်ႈၸွမ်းတၢင်းပိူင်ပဵၼ်တႄႉမီးတႄႉၼၼ်ႉ။ ဢမ်ႇႁူႉ ယႃႇပေသႂ်ႇႁၢႆႉပိူၼ်ႈ၊ ဢမ်ႇႁၼ် ယႃႇပေလၢတ်ႈထႅင်ႈ ဝႃႈပိူၼ်ႈႁဵတ်းၵႅၵ်ႉ။ ၵူၺ်းၵႃႈ ဢၼ်ထၢမ်ၽဝ်ႁိူၼ်းယေး ပေႃႈမႄႈပီႈၼွင်ႉ ဢုၵ်ႉၸႃႇပႅတ်ႈၸေးၸိူဝ်းၼၼ်ႉ တွင်းပၼ် ယႃႇလၢတ်ႈထႅင်ႈ ပေႃးဢမ်ႇၶႂ်ႈဢဝ်သိၼ်ႁဵတ်းၶဵၼ်းႁူဝ်ၼႃႇ။ ၶႃႈႁဝ်းဝႃႈၸိူင်ႉၼၼ်ၵၼ်ၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ လိူဝ်ၼႅင်းမိူင်းယႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25 ၼၼ်ႉ ဢိတ်းၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ၵေႃႉပိုၼ်ၽႄႈ ၼမ်ႉႁႅင်ႈၶၢဝ်ၽူၼ်ၼႆၶႃႈၼေႃႈ။ ယွၼ်းၼႃႈၶၢင်ႈၶႃႈၼႃႈ။ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် တဵၵ်းၶၢၼ်းႁွင်ႉဢဝ်ၵူၼ်းမိူင်း တူင်ႇဝဵင်းၼမ်ႉတူႈ ၽိုၵ်းၵၢၼ်သိုၵ်း ၶၢဝ်းတၢင်း 14 ထိုင် 15 ဝၼ်း ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 25 4 လိူၼ် ပီ 2026 ဢိင်ၼိူဝ်ငဝ်းလၢႆးလႅၵ်ႈလၢႆႈပဵၼ်မႃးယဝ်ႉလႄႈ ပွတ်းမိူင်းယဵၼ်လႄႈသင် ဝၢၼ်ႈတႆး ၼႂ်းတူင်ႇဝဵင်းၼမ်ႉတူႈလႄႈသင် တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် ၸီႉသင်ႇႁႂ်ႈၵူၼ်းမိူင်း ၵႂႃႇၽိုၵ်းၵၢၼ်သိုၵ်း တႃႇၶၢဝ်းတၢင်း 14 ထိုင် 15 ဝၼ်းယူႇယဝ်ႉ။ ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် ႁွင်ႉၵူၼ်းဝၢၼ်ႈ ပိူဝ်ႈတႃႇၽိုၵ်း ႁၢင်ႈမၢၵ်ႇ ၵၢင်မၢၵ်ႇလႄႈ ဢဝ်ၶႂၢင်ႉပၼ် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ၼႆယူႇ။ ပေႃးပဵၼ်ဝၢၼ်ႈဢွၼ်ႇၼႆ တေလႆႈၵႂႃႇၽိုၵ်းၵၢၼ်သိုၵ်း ႁႃႈၵေႃႉ၊ ဝၢၼ်ႈဢမ်ႇလဵၵ်ႉဢမ်ႇယႂ်ႇ 10 ၵေႃႉ၊ ဝၢၼ်ႈလူင်ၼႆႉ 20 ၵေႃႉ ၼႆယူႇယဝ်ႉ။ ဝၼ်းထီႉ 25 4 လိူၼ် ပီ 2026 ၼႆႉ ႁႂ်ႈလႆႈ တေၽိုၵ်းၵၢၼ်သိုၵ်း ၼႆယူႇယဝ်ႉ။ ဢွင်ႈတီႈၽိုၵ်းၵၢၼ်သိုၵ်းၼၼ်ႉ ပဵၼ်တီႈၼႂ်းၵႄႈၵၢင် ဝၢၼ်ႈၼႃးငူး လႄႈ ဝၢၼ်ႈၼွင်ဢေႃ ၸႄႈဝဵင်းၼမ်ႉတူႈၼၼ်ႉ ၼႆယူႇယဝ်ႉ။ လွင်ႈလႆႈၽိုၵ်းၵၢၼ်သိုၵ်း လွင်ႈလႆႈၽိုၵ်းၵၢၼ်သိုၵ်းၼၼ်ႉ ယူႇတီႈၽူႈမီးပုၼ်ႈၽွၼ်း ၽၢႆႇသိုၵ်း ၸဝ်ႈငဝ်းၽႃႉဝႃႈ ၵွပ်ႈပိူဝ်ႈငဝ်းလၢႆးလႅၵ်ႈလၢႆႈမႃးလႄႈ တႃႇတေသူင်ႇသိုၵ်းမိူဝ်းတူင်ႉၼိုင်ၼၼ်ႉ ယၢပ်ႇဝႆႉၼႆလႄႈ ၸင်ႇသင်ႇႁႂ်ႈ ၸဝ်ႈၸႄႈဝဵင်း ၸႄႈတွၼ်ႈ ၽၢႆႇဢုပ်ႉပိူင်ႇ ပႃႇတီႇမႂ်ႇသုင်ၸိုင်ႈတႆး SSPP ပွတ်းလႂ်ပွတ်းၼၼ်ႉ တူၺ်းငဝ်းလၢႆးသေ တူင်ႉၼိုင်ႁဵတ်းသၢင်ႈၵႂႃႇ ၼႆယူႇယဝ်ႉ။ ယဝ်ႉၵေႃႈ လွင်ႈႁဵတ်းသၢင်ႈၸိူဝ်းၼၼ်ႉ ယႃႇႁႂ်ႈမီးၶၢဝ်ႇႁူဝ်ႈဢွၵ်ႇလႄႈ ယႃႇပေႁႂ်ႈၶႄႇၵူဝ်းၵၢင်ႉ MNDAA ၶဝ်ႁူႉၸွမ်း ႁၼ်ၸွမ်း ၼႆယူႇယဝ်ႉ။ လိူဝ်ၼၼ်ႉ ပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ် ယင်းႁႄႉႁၢမ်ႈၵူၼ်းမိူင်းဝႃႈ ယႃႇပေပၼ်သိုၵ်းၶႄႇၵူဝ်းၵၢင်ႉ MNDAA ၶဝ် ပၵ်းၸွမ်ပိဝ်ၶဝ် ၸွမ်းတီႈဝၢၼ်ႈပၢင်ၶမ်း ဝဵင်းၼၼ်ႉ ဝၢၼ်ႈၶူဝ်ၶႅၼ်း ဝၢၼ်ႈၶူဝ်ၶႅၼ်း ဝၢၼ်ႈတီး ဝၢၼ်ႈၵွင်းၵေး ဝၢၼ်ႈၶၢႆးမွၼ် ၸိူဝ်းၼၼ်ႉ ၼႆယူႇယဝ်ႉ။ သင်ဝႃႈ ၵူၼ်းလူင်ဝၢၼ်ႈ ဢမ်ႇႁတ်းႁႄႉႁၢမ်ႈ ဢမ်ႇႁတ်းလၢတ်ႈသေ ပေႃးႁၼ်ၸွမ်ပိဝ်သိုၵ်းၶႄႇၵူဝ်းၵၢင်ႉ MNDAA မီးၸွမ်းဝၢၼ်ႈလႄႈသင် ႁူဝ်ဝၢၼ်ႈ ႁၢင်ဝၢၼ်ႈ လႄႈသင် ပေႃးၼႆၸိုင် ၵူၼ်းလူင်ဝၢၼ်ႈၼၼ်ႉ တေလႆႈမႃးႁၢပ်ႇၵၢၼ်သိုၵ်း တႃႇထႃႇဝရ ၼႂ်းပႃႇတီႇမႂ်ႇသုင်ၸိုင်ႈတႆး SSPP ၼႆယူႇယဝ်ႉ။ ယဝ်ႉၵေႃႈ မိူဝ်ႈၼႂ်းဝၼ်းထီႉ 20 4 လိူၼ် ပီ 2026 ၼၼ်ႉ သိုၵ်းၵူဝ်းၵၢင်ႉ MNDAA ၵႂႃႇႁူပ်ႉထူပ်းသိုၵ်းလွႆ TNLA သေ သင်ႇႁႂ်ႈသိုၵ်းလွႆ ၶၢႆႉထွႆပၼ် ထွၼ်ပၢႆႈလႄႈ သိုၵ်းလွႆဝႃႈ ႁဝ်းပႆႇလႆႈၶေႃႈသင်ႇၽၢႆႇၼိူဝ် ႁဝ်းပႆႇၸၢင်ႈၶၢႆႉၼႆ တီႈသိုၵ်းၶႄႇၵူဝ်းၵၢင်ႉ MNDAA ယူႇယဝ်ႉ။ ၵူၺ်းၵႃႈ ၽၢႆႇပႃႇတီႇမႂ်ႇသုင်ၸိုင်ႈတႆးႁဝ်းတႄႉ ပၢႆႈထွႆဢွၵ်ႇၵႂႃႇ ယူႇသဝ်းတီႈၽၢႆႇတူၵ်း ၵႄႈၼမ်ႉတူႈမူတ်းယဝ်ႉ။ သူင်ႇၶၢဝ်ႇၵူၼ်းမိူင်း ထုင်ႉမိူင်းယဵၼ် ၸႄႈဝဵင်းၼမ်ႉတူႈ၊ တႅမ်ႈၶၢဝ်ႇ လိူၼ်လႅင်းမိူင်းယႆ၊ တၢင်ႇၶၢဝ်ႇ ၸၢႆးႁၢၼ်ၶိူဝ်း ဝဵင်းၸဝ်ႈၾႃႉႁၢႆ။ ၶၢဝ်ႇ SSPP MNDAA TNLA တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 25၊ 4 လိူၼ် ပီ 2026 ၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉ ၸွမ်းပိူင်ပဵၼ်ငဝ်းလၢႆးၼၼ်ႉ တေႁဵတ်းၸိူင်ႉႁိုဝ် လႄႈ တေယူႇၸိူင်ႉႁိုဝ်။ ဢၼ်ၼႆႉ တီႈငဝ်ႈငုၼ်းဝၢၼ်ႈႁႆး ဢမ်ႇလႆႈၸတ်းႁဵတ်းပၢင်ၶွပ်ႈၶူပ်ႇ 62 ပီတဵမ် လႆႈယၢႆႉၵႂႃႇတၢင်း ဢၼ်တိတ်းၸပ်းၼႄၸပ်းမိူင်းၶႄႇၵေႃႈဢမ်ႇၸႂ်ႈ၊ တေၵႂႃႇတၢင်းလႅၼ်လိၼ်ၼၼ်ႉၵေႃႈ ပဵၼ်ပိူၼ်ႈဢုပ်ႉပိူင်ႇၵႂႃႇတင်းမူတ်းယဝ်ႉ။ ၵူၺ်းၵႃႈ ႁဵတ်းသင်လႄႈ ၵူၺ်းၵႃႈ ႁဵတ်းသင်လႄႈ SSPP လႆႈပၢႆႈ ၵွပ်ႈပိူဝ်ႈဝႃႈ တီႈဝၢၼ်ႈႁႆးၼႆႉ မီးၶၢဝ်ႇဢွၵ်ႇမႃးဝႃႈ ၸဝ်ႈၸေႃးမိူင်း ဢမ်ႇပၼ်ဢၶႂၢင်ႉ ႁႂ်ႈၸတ်းႁဵတ်း ပၢင်ၶွပ်ႈၶူပ်ႇ ပၢင်ဝၼ်းၵိူတ်ႇ တပ်ႉသိုၵ်း ၶွပ်ႈၶူပ်ႇ 62 ပီတဵမ်။ ဢၼ်ၼႆႉ ယိၼ်းၶၢဝ်ႇမႃး ဝွင်ႈဝွင်ႈဝႅင်ႈဝႅင်ႈ ၸႂ်ႈတႄႉဢမ်ႇၸႂ်ႈ ဢၼ်ဝႃႈၼၼ်ႉ။ ၵူၺ်းၵႃႈ ပႂ်ႉတူၺ်းထႅင်ႈၵမ်းၼိုင်ႈ ၶႃႈႁဝ်းၸၢႆးဝၼ်း တေတၢင်ႇၶၢဝ်ႇဝႆႉပၼ် ၶႃႈႁဝ်းတေတၢင်ႇၶၢဝ်ႇဝႆႉပၼ် တၢင်းၽဵတ်ႉၶၢဝ်ႇလုင်းၸၢႆးဝၼ်းလႄႈ လွင်ႈမူၼ်ႈသိူဝ်းၼၼ်ႉၶႃႈၼေႃႈ။ ဢၼ်ၼႆႉၶႃႈ ဢေႃႈၶႃႈ မိူဝ်ႈၽုၵ်ႈတေမႃး တေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇ လွင်ႈၼႂ်းဝဵင်းသႅၼ်ဝီ သၢမ်ၸႄႈဝဵင်းၼႆႉၶႃႈၼေႃႈ။ သၢမ်ၸႄႈဝဵင်း မိူၼ်ၸိူင်ႉၼင်ႇ ဝဵင်းသႅၼ်ဝီ ၵုၼ်လူင် ႁူဝ်ပၢင်ႇၼႆႉ သိုၵ်းၵူဝ်းၵၢင်ႉ MNDAA တဵၵ်းတဵင် ဢမ်ႇႁႂ်ႈပၼ်ၸၢႆႇငိုၼ်းမၢၼ်ႈ မိူၼ်ၼင်ႇတီႈပၢင်သၢင်းၼႆၶႃႈဝႃႈ။ ၸွင်ႇတေပဵၼ်ၵႂႃႇလႆႈ ပႂ်ႉတူၺ်းၶၢဝ်ႇၼႂ်းဝၼ်းထီႉ 26 ၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ တေယွၼ်းၵိုတ်းတိုၵ်းၶၢဝ်ႇတီႈၼႆႈၼႆၶႃႈၼေႃႈ။ ယိၼ်းၸူမ်းၼႄမႂ်ႇသုင်ၵူႈၵေႃႉၶႃႈ။